ဝၢႆးသေ တွၼ်းထၢမ်တွပ်ႇ ၵဵဝ်ႇလူၺ်ႈ ၽြႃး တြႃး သင်ႇၶႃႇ ယဝ်ႉၵႂႃႇယဝ်ႉ ၼႆၶႃႈလႄႈ သိုပ်ႇသေၼႆႉ ၶႃႈႁဝ်းသမ်ႉ တေမႃးလူဢၢၼ်ႇၼႄပၼ် ႁႂ်ႈပဵၼ်တၢင်းႁူႉၼမ် တၢင်းႁၼ်ၵႂၢင်ႈၵႂႃႇထႅင်ႈ ၵဵဝ်ႇလူၺ်ႈလွင်ႈ ထၢမ်တွပ်ႇ လွင်ႈၼေႃႇလွင်းၶဝ်ၸဝ်ႈ ႁဵတ်းတၢင်းလီ ၼႆၶႃႈဢေႃႈ။ ထၢမ် ဢလွင်းၽြႃးၶဝ်ၸဝ်ႈၼႆႉ သၢႆသဵၼ်ႈတၢင်းၵျၢင်ႉၵမ်ၶဝ်ၸဝ်ႈၼၼ်ႉ မိူၼ်ၵၼ်ၵူႈၵေႃႉၵူႈၸဝ်ႈၶႃႈႁိုဝ်ၼေႃႈ။ တွပ်ႇ ဢလွင်းၽြႃးၶဝ်ၸဝ်ႈၼႆႉ ၽွင်းမိူဝ်ႈထႅမ်သၢင်ႈပႃႇရမီႇ တႃႇတေပဵၼ် သပ်ႉပၺုၽြႃးၼၼ်ႉ တၢင်းၵျၢင်ႉၵမ်ၶဝ်ၸဝ်ႈ ဢမ်ႇမိူၼ်ၵၼ် ပိူင်ႈၵၼ်ဝႆႉၼၼ်ႉၶႃႈယဝ်ႉ။ မၢင်ၸဝ်ႈၼႆႉ ၵျၢင်ႉၵမ်ၸွမ်းသၢႆသဵၼ်ႈတၢင်း ပၺ်ႇၺႃႇထိၵသေ ဢဝ်ဢဵၼ်ႁႅင်းပၺ်ႇၺႃႇ ပဵၼ်ငဝ်ႈမၼ်းသေ ၶတ်းၸႂ်မႃးလႄႈ ၸင်ႇလႆႈပဵၼ်မႃး သပ်ႉပၺုၽြႃးယဝ်ႉ။ မၢင်ၸဝ်ႈသမ်ႉ ဢဝ်တၢင်းသတ်ႉထႃႇတိၵ ဢဝ်ႁႅင်းသတ်ႉထႃႇ လွင်ႈယုမ်ႇယမ်ဝႆႉပိူင်လူင်သေ ၶတ်းၸႂ်မႃးလႄႈ လႆႈပဵၼ် သပ်ႉပၺုၽြႃး တူၼ်ၼိုင်ႈယူႇယဝ်ႉ။ မၢင်ၸဝ်ႈသမ်ႉ ဢဝ်တၢင်းဝီႇရိယတိၵ လွင်ႈတၢင်းၶတ်းၸႂ်ပဵၼ်ပိူင်လူင် ၶတ်းၸႂ်မႃးလႄႈ လႆႈပဵၼ် သပ်ႉပၺုၽြႃးယဝ်ႉ။ လွင်ႈလႆႈထႅမ်သၢင်ႈ ၽေႇထပႃႇရမီႇၼႆၵေႃႈ ဢမ်ႇမိူၼ်ၵၼ်။ ၽြႃးပဵၼ်ၸဝ်ႈ ပၺ်ႇၺႃႇထိၵၼႆႉ လႆႈထႅမ်သၢင်ႈပႃႇရမီႇ သီႇဢသင်ႇၶျေႇ ပႆသႅၼ်ၵမ်ႇၽႃႇယဝ်ႉ။ ၽြႃးပဵၼ်ၸဝ်ႈ သတ်ႉထႃႇတိၵသမ်ႉ လႆႈထႅမ်သၢင်ႈပႃႇရမီႇ ပႅတ်ႇဢသင်ႇၶျေႇ ပႆသႅၼ်ၵမ်ႇၽႃႇယဝ်ႉ။ ၽြႃးပဵၼ်ၸဝ်ႈ ဝီႇရိယတိၵသမ်ႉ လႆႈထႅမ်သၢင်ႈပႃႇရမီႇ 16 ဢသင်ႇၶျေႇ ပႆသႅၼ်ၵမ်ႇၽႃႇယဝ်ႉ။ သိုပ်ႇထၢမ်ထႅင်ႈ ၽြႃးပဵၼ်ၸဝ်ႈ သူႇၼိုင်ႈလႄႈ သူႇၼိုင်ႈၼၼ်ႉ ၶဝ်ႁဵတ်းၵၢၼ်ၸိူင်ႉႁိုဝ်လၢႆလၢႆ ၸွင်ႇမိူၼ်ၵၼ်ၶႃႈႁိုဝ်ၼေႃႈ။ တွပ်ႇ လွၵ်းလၢႆးၶဝ်ၸဝ်ႈတိုဝ်းၵမ်ၼႆႉ မိူၼ်ၵၼ် ပဵၼ်ဢၼ်လဵဝ်ၵၼ် မိူၼ်ၵၼ်မူတ်းမူတ်းယဝ်ႉ။ ပိူင်လူင်မၼ်းတႄႉ ပဵၼ်ပႃႇရမီႇယူဝ်းယူဝ်း 10 ပိူင်၊ ဢုပပပႃႇရမီႇ 10 ပိူင်၊ ပရမတ်ႉထပႃႇရမီႇ 10 ပိူင်၊ ပရိၸႃႇၵ ႁႃႈပိူင်၊ ၸရိယသၢမ်ပႃး၊ သိၵ်ႉၶႃႇသၢမ်ပႃး၊ ၶဝ်ၸဝ်ႈၵျၢင်ႉၵမ်ၸိူင်ႉၼႆသေ ၸင်ႇလႆႈပဵၼ်ၽြႃးမႃးၼၼ်ႉၶႃႈယဝ်ႉ။ ထၢမ် ပႃႇရမီႇ 10 ပႃး ၶေႃႈတြႃး ဢၼ်ၽြႃးၸဝ်ႈၵျၢင်ႉၵမ်မႃးၼၼ်ႉ ပဵၼ်သင်လၢႆလၢႆၼႆ သပ်းလႅင်းပၼ်သေၵမ်းၶႃႈ။ တွပ်ႇ ၼိုင်ႈ တႃႇၼပႃႇရမီႇ လွင်ႈယိုၼ်ႈလူႇဝၢင်းတၢၼ်း ယိုၼ်ႈပၼ် ၸႃႇၵ ယိုၼ်ႈပၼ် ၽႄမႅင်ႇ။ သွင် သီႇလပႃႇရမီႇ သိမ်းပႅင်းပႂ်ႉပႃး သူပ်းတူဝ်ႁူဝ်ၸႂ်ၸဝ်ႈၵဝ်ႇ ႁႂ်ႈမၼ်ႈၵိုမ်း။ သၢမ် ၼိၵ်ႉၶမပႃႇရမီႇ မူၼ်ႉဢွၵ်ႇၼႂ်းထိူၼ်ႇၵိလေႇသႃႇ လေႃးၵီႇသေ ၵႂႃႇႁဵတ်းရသေႉ ရႁၢၼ်းၼႂ်းထိူၼ်ႇ တီႈဢၼ်ၵႆၵူၼ်း။ သီႇ ပိင်ႇၺႃႇပႃႇရမီႇ မီးပိင်ႇၺႃႇ ဢၼ်ၶိုၵ်ႉၸႃႉတွၼ်းလိူဝ်ပိူၼ်ႈ။ ႁႃႈ ဝီႇရိယပႃႇရမီႇ မီးတၢင်းၶတ်းၸႂ် ႁတ်းႁတ်းႁၢၼ်ႁၢၼ်။ ႁူၵ်း ၶၼ်ႇတီႇပႃႇရမီႇ မီးတၢင်းဢူတ်းထူၼ်း ယိူၼ်ႉၵၼ်ႈၶၢမ်ႇ။ ၸဵတ်း သၸ်ႉၸႃႇပႃႇရမီႇ ႁတ်းႁဵတ်းႁတ်းၶၢမ်ႇ ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ။ ပႅတ်ႇ ဢထိထႃႇၼပႃႇရမီႇ ၵႂၢမ်းၼၵ်းၽၵ်းၼင်ႇမၼ်ႈၸႂ်။ ၵဝ်ႈ မဵတ်ႉတႃႇပႃႇရမီႇ မီးၸႂ်ဢဵတ်းလူ ႁၵ်ႉႁႅင်းပႅင်းယႂ်ႇၼိူဝ်သတ်ႉတဝႃႇ။ 10 ဢုပဵၵ်ႉၶႃႇပႃႇရမီႇ ၽႃႈဝၢင်းလႆႈတီႈၼိူဝ်ၶူဝ်းၶွင် လေႃးၵထမ်ႇ ဢမ်ႇႁၵ်ႉဢမ်ႇၸင်းၽႂ်။ 10 ဢုပဵၵ်ႉၶႃႇပႃႇရမီႇ ၽႃႈဝၢင်းလႆႈတီႈၼိူဝ်ၶူဝ်း လေႃးၵထမ်ႇ ဢမ်ႇႁၵ်ႉဢမ်ႇၸင်းၽႂ်လႂ်။ ဢၼ်လၢတ်ႈမႃးၸိူဝ်းၼႆႉ ပဵၼ်ဝႆႉပႃႇရမီႇယူဝ်းယူဝ်း 10 ပႃးယဝ်ႉ။ ဢုပပႃႇရမီႇ 10 ပႃးသမ်ႉ ထႅမ်သၢင်ႈလူႇတၢၼ်းၶူဝ်းၶွင်ငိုၼ်းၶမ်း ၵႅဝ်ႈသႅင် ဝၢၼ်ႈမိူင်း လုၵ်ႈလၢင်း ၼၢင်းမေး တိၼ်မိုဝ်း မၢၵ်ႇတႃဢင်ႇၵႃႇလဵၵ်ႉယႂ်ႇၸဝ်ႈၵဝ်ႇၸိူဝ်းၼၼ်ႉယဝ်ႉ။ ပရမတ်ႉထပႃႇရမီႇ 10 ပႃးသမ်ႉ ပဵၼ်တၢင်းလူႇတၢင်းတၢၼ်း ဢၼ်ဢဝ်ၸႂ်သႂ်ႇၸဝ်ႈၵဝ်ႇ ယိုၼ်ႈတၢၼ်းပၼ်ပိူၼ်ႈၼၼ်ႉယဝ်ႉ။ ထၢမ်၊ ပရိၸႃႇၵႁႃႈပိူင် ၸုၼ်ႉလူႇလူင်ႁႃႈမဵဝ်းၼၼ်ႉ ပဵၼ်သင်လၢႆလၢႆၼႆ သပ်းလႅင်းပၼ်သေၵမ်းၶႃႈ။ တွပ်ႇ၊ ၼိုင်ႈ ထႃႇၼပရိၸႃႇၵ ၸုၼ်ႉလူႇၶူဝ်းၶွင်ငိုၼ်းၶမ်း ဢၼ်ပိူၼ်ႈဢမ်ႇမိူၼ်လႆႈ မိူၼ်ၼင်ႇ လူႇႁၢင်ႈႁေႃ ဝၢၼ်ႈမိူင်း ၸၢင်ႉမႃႉ ၶႃႈယိင်းၶႃႈၸၢႆး။ သွင်၊ ပုတ်ႉတပရိၸႃႇၵ ၸုၼ်ႉလူႇလုၵ်ႈလၢင်း ၵၢင်ဢူၵ်းၸဝ်ႈၵဝ်ႇပၼ်ပိူၼ်ႈ။ သၢမ်၊ ၽရိယပရိၸႃႇၵ ၸုၼ်ႉလူႇၼၢင်းမေးၸဝ်ႈၵဝ်ႇပၼ်ပိူၼ်ႈတၢင်ႇၵေႃႉ။ သီႇ၊ ဢင်ႇၵပရိၸႃႇၵ ၸုၼ်ႉလူႇဢင်ႇၵႃႇလဵၵ်ႉယႂ်ႇ ႁူတႃ တိၼ်မိုဝ်း ၶူးၼင်ၸႃႉၵႂႃႇ။ ႁႃႈ၊ ၸီႇဝိတပရိၸႃႇၵ ၸုၼ်ႉလူႇသႂ်ႇၸႂ်ဢသၢၵ်ႈၸဝ်ႈၵဝ်ႇပၼ်ပိူၼ်ႈ ပဵၼ်ႁႃႈပိူင်ၼႆႉယဝ်ႉ။ လွင်ႈလူႇလွင်ႈတၢၼ်းမဵဝ်းၼႆႉ သင်ဢမ်ႇၸႂ်ႈၵူၼ်းထွတ်ႈၵူၼ်းမျၢတ်ႈၼႆ ဢမ်ႇပူင်ဝၢင်းယိုၼ်ႈပၼ်တၢၼ်းပၼ်လႆႈ။ မၼ်းပဵၼ်တၢင်းလူႇယၢပ်ႇယဵၼ်းတႄႉတႄႉၼႆယဝ်ႉ။ ယွၼ်းသိုပ်ႇထၢမ်ၵႂႃႇထႅင်ႈတီႈၶႃႈ။ ၸရိယႃႇသၢမ်ပႃးၼၼ်ႉလူး ပဵၼ်ဢၼ်လႂ်လၢႆလၢႆၶႃႈ။ တွပ်ႇ၊ ၼိုင်ႈ၊ လေႃးၵတ်ႉထၸရိယႃႇ တွၼ်ႈတႃႇမိူင်းၶူင်းၵၢင်လေႃးၵႃႉလႄႈ ဢိၵ်ႇလူၺ်ႈၽီသၢင်သတ်းၵူၼ်းၶဝ်တင်းသဵင်ႈ ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ။ သွင်၊ ၺႃႇတထၸရိယႃႇ တၢင်းတိုဝ်းၵမ်ပုၼ်ႈတႃႇဝၢၼ်ႈမိူင်းၸိူဝ်ႉၶိူဝ်းၸဝ်ႈၵဝ်ႇ တေမီးၼမ်ႉတွၼ်းၽွၼ်းလီယႂ်ႇၼမ်။ သၢမ်၊ ပုတ်ႉထထၸရိယႃႇ တွၼ်ႈတႃႇတေပဵၼ်ၽြႃး တႃႇတေဢွၼ်ဢဝ်ဝေႇၼေယသတ်ႉတဝႃႇၶဝ်တင်းသဵင်ႈ ႁႂ်ႈပေႃးဢွၵ်ႇပူၼ်ႉ မူၼ်ႉလွတ်ႈၸိူၵ်ႈၽွတ်ႈသမ်ႇသရႃႇ ႁႂ်ႈႁွတ်ႈၵႂႃႇတီႈၵတ်းၵတ်းယဵၼ်ယဵၼ်ၼၼ်ႉ ၼႆႉပဵၼ်ၶေႃႈၽႅၼ်ၵၢၼ်လူင်ၼေႃႇလွင်းၶဝ်ၸဝ်ႈ ယိူင်းဢၢၼ်းဝႆႉၼႂ်းၸႂ်ၶဝ်ၸဝ်ႈ ၸိူင်ႉၼင်ႇၼႆၵူႈၸဝ်ႈၸဝ်ႈယဝ်ႉ။ သိုပ်ႇထၢမ်၊ သိၵ်ႉၶႃႇသၢမ်ပႃး ဢၼ်ဝႃႈၼၼ်ႉ ပဵၼ်မဵဝ်းလႂ်လၢႆလၢႆၶႃႈ။ တွပ်ႇ၊ ၼိုင်ႈ၊ သီႇလသိၵ်ႉၶႃႇ လွင်ႈၵျၢင်ႉၵမ်သူပ်းတူဝ်ႁူဝ်ၸႂ်ႁႂ်ႈမၼ်ႈ။ သွင်၊ သမႃႇထိသိၵ်ႉၶႃႇ ႁဵတ်းႁႂ်ႈတူဝ်ၸႂ်မၼ်ႈၼိမ် တိုဝ်းၵမ်ၵျၢင်ႉၵမ်တြႃးၵမ်ႇမထၢၼ်း။ သၢမ်၊ ပိင်ႇၺႃႇသိၵ်ႉၶႃႇ လူဝ်ႇလႆႈမီးပိင်ႇၺႃႇၺၢၼ်ႇ ဢၼ်ၶိုၵ်ႉၵျႃႉတွၼ်းၵႂၢင်ႈၶႂၢင် ၺၢၼ်ႇႁူႉႁၼ်လႆႈတၢင်းၼႃႈတၢင်းလင် ၼႆၼၼ်ႉယဝ်ႉ။ သိုပ်ႇထၢမ်၊ ၽြႃးပဵၼ်ၸဝ်ႈဢမ်ႇမီးယဝ်ႉ ၵွပ်ႈသင်သူသမ်ႉဢွၼ်ၵၼ် ၼပ်ႉယမ်ၶေႃႈသင်ႇသွၼ် ၵႂၢမ်းပူင်ၼၵ်းဢႃႇၼႃႇမၼ်းၸဝ်ႈ ႁဵတ်းသင်ယူႇၶႃႈလႃႇ။ တွပ်ႇ၊ ထမ်ႇမတြႃးၽြႃးပဵၼ်ၸဝ်ႈၼႆႉ ပဵၼ်တႃႇတေလႆႈသွၼ်ဢၢၼ်ႇၵၼ် ႁႂ်ႈတိုဝ်းၵျၢင်ႉၵမ်ၸွမ်းၼႆ တၢမ်တူဝ်ပုတ်ႉထၸဝ်ႈႁေႃးမႃးယဝ်ႉ။ ၽွင်းမိူဝ်ႈၸဝ်ႈၸမ်ဢဝ်ပရိၼိပ်ႉပၢၼ်ႇၼၼ်ႉ ၵႅၼ်ႇၸဝ်ႈ ၸင်ႇသင်ႇဝႆႉတီႈၸဝ်ႈဢၼၼ်ႇတႃႇလႄႈ ရႁၢၼ်းသင်ႇၶႃႇတင်းၼမ်တင်းလၢႆ ဢိၵ်ႇၽီသၢင်ၶဝ်ဝႃႈ၊ ဢၼၼ်ႇတႃႇႁိူၺ်း၊ ပေႃးဝႃႈၵဝ်ၸဝ်ႈၶဝ်ႈပရိၼိပ်ႉပၢၼ်ႇၵႂႃႇယဝ်ႉၼႆၸိုင် သြႃႇရေႃးၵသၢမ်ပႃး ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ ဢမ်ႇမီးယဝ်ႉၼႆ ယႃႇပေထၢင်ႇၽိတ်းပိူင်ႈၵႂႃႇ။ ဢၼၼ်ႇတႃႇ၊ ၵဝ်ၽြႃးႁေႃးတၢမ်းဝႆႉပၼ် သုတ်ႉတၼ်ႇတြႃး ဝိၼယတြႃး ဢၽိထမ်ႇမတြႃးယဝ်ႉ။ ဝိၼယ ဢၼ်ပဵၼ်ပၵ်းပိူင်သင်ႇၶႃႇၵေႃႈ ၵဝ်ၽြႃးႁေႃးတၢမ်းဝႆႉပၼ်လီလီယဝ်ႉ။ ဢၼၼ်ႇတႃႇ၊ ဝၢႆးၵဝ်ၽြႃးဢမ်ႇမီးယဝ်ႉၸိုင် တြႃးၶေႃႈၵႂၢမ်းသင်ႇသွၼ် ဢၼ်ၵဝ်ၽြႃးႁေႃးမႃးၸိူဝ်းၼႆႉ ပဵၼ်သြႃႇသူ ပဵၼ်ၽြႃးသူသေ တေၵိုၵ်းၸပ်းဝႆႉၼႂ်းလေႃးၵၼႆႉယဝ်ႉ။ ဢၼ်ပဵၼ်ထမ်ႇမၶၼ်ႇထႃႇ 84,000 ၼၼ်ႉၵေႃႈ တေပဵၼ်ၽြႃးသူ 84,000 သူယဝ်ႉ။ ၽြႃးပဵၼ်ၸဝ်ႈလၢတ်ႈမႃးၸိူင်ႉၼႆသေ တေႃႈလဵဝ်တူဝ်ၵႅၼ်ႇၸဝ်ႈၽြႃးဢမ်ႇမီးယဝ်ႉၵေႃႈ လုၵ်ႈႁၵ်ႉၸဝ်ႈ ဢၼ်ပဵၼ်ရႁၢၼ်းသင်ႇၶႃႇလႄႈ ၶေႃႈသင်ႇထမ်းတြႃးၸဝ်ႈၼၼ်ႉ တိုၵ်ႉထၢင်ႇၸႅင်ႈ မိူၼ်မိူဝ်ႈၸဝ်ႈမီး တိုၵ်ႉပၼ်ၽွၼ်းလီပုၼ်ႈပၢင်ႈယူႇလႄႈ ၸင်ႇလႆႈၼပ်ႉယမ်ယဝ်ႉ။